သဵင်ႈၶႃႈ။ မိူဝ်ႈၼႆႉၵေႃႈ ႁဝ်းၶႃႈ ဢွၼ်ၵၼ်မႃး သိုပ်ႇလဵပ်ႈႁဵၼ်းတူၺ်းထႅင်ႈ ပိုၼ်ႉထၢၼ်လႆႈၸႂ်ႉတိုဝ်း Microsoft Word တွၼ်ႈ 3 ၼႆႉၼေႃႈ။ ၼႂ်းသုတ်းၵေႃႈ ႁဝ်းမႃးပိုတ်ႇၾၢႆႇႁဝ်းၶိုၼ်းၵူၺ်းၼင်ႇၵဝ်ႇၶႃႈၼေႃႈ။ တွၼ်ႈ 3 ၼႆႉ ႁဝ်းၵေႃႈတေမႃးလဵပ်ႈႁဵၼ်းတူၺ်းထႅင်ႈ ၼႂ်းႁူမ်းၼႆႉၶႃႈၼေႃႈ။ ၼႂ်းတွၼ်ႈၼႆႉ တွၼ်ႈ 2 ၼႆႉ ယဝ်ႉၵႂႃႇ ၼႂ်းလွၵ်းၼႆႉၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးသိုပ်ႇလဵပ်ႈႁဵၼ်းတူၺ်းထႅင်ႈ တွၼ်ႈ 3 ၶႃႈၼေႃႈ။ ၼႂ်းႁူမ်းၵူၺ်းၼင်ႇၵဝ်ႇ။ ၼႂ်းတွၼ်ႈ 3 ၼႆႉ တေမီးသင်ၼႆ ႁဝ်းၶႃႈမႃး သလႅတ်ႉတူၺ်းႁေၵေႃႈ မႃးတီႈႁူမ်းၼႆႉ ၼႆႉပဵၼ်တီႈ တေမႃးလိူၵ်ႈသႂ်ႇ ၾွၼ်ႉလိၵ်ႈမၼ်းၶႃႈၼေႃႈ။ တေမႃးလိူၵ်ႈတူၺ်း ၾွၼ်ႉသတၢႆႇမၼ်းမီးၸိူင်ႉႁိုဝ်ၼႆ ႁဝ်းၶႃႈ ၵျိုၵ်ႈၸိူင်ႉႁိုဝ် ဢၼ်ႁဝ်းၶႃႈသွင်ႇဝႆႉၼၼ်ႉၼႆ ႁဝ်းၶႃႈမႃးလိူၵ်ႈလႆႈၼႆၶႃႈၼေႃႈ။ မႃးလိူၵ်ႈဢဝ် ႁေၵေႃႈမႃးသလႅတ်ႉႁေ လိူၵ်ႈႁေ ၼဵၵ်းၵႂႃႇတူၺ်းၼႆၶႃႈၼေႃႈ။ ၼႆႉပဵၼ်တွၼ်ႈ တီႈလိူၵ်ႈ ၾွၼ်ႉမၼ်းၶႃႈၼေႃႈ။ ၵေႃႈလႆႈပဵၼ် တီႈလိူၵ်ႈသၢႆႉ တၢင်းလဵၵ်ႉတၢင်းယႂ်ႇမၼ်းၶႃႈၼေႃႈ။ ပေႃးႁူဝ်ၶေႃႈမၼ်းၵေႃႈ ၵမ်ႈၼမ်ၼႆႉ တေဝႆႉမွၵ်ႈ 14 ၼႆၼႆၶႃႈၼေႃႈ။ ပေႃးဝႃႈ တူဝ်ၽရႃႇၵရၢပ်ႉမၼ်း တွၼ်ႈထႅဝ်မၼ်းၵေႃႈ ၵမ်ႈၼမ် ပိူၼ်ႈတေဝႆႉမွၵ်ႈ 12 ၼႆၶႃႈၼေႃႈ။ ၼႆႉၵေႃႈ 12 ၼႆၶႃႈၼေႃႈ။ ၼႆႉၵေႃႈပဵၼ်တီႈဝႆႉဝၢင်း ၶဵင်ႇသၢႆႉလိၵ်ႈမၼ်းႁေ ၾွၼ်ႉလိၵ်ႈမၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈမိူၼ်ၵၼ်ၼႆၶႃႈ။ ဢၼ်ပဵၼ်ႁၢင်ႈ E ၼႆၶႃႈၼေႃႈ။ ႁၢင်ႈ E ၼႆႉၵေႃႈ E တူဝ်လူင် E တူဝ်ဢွၼ်ႇ တေမီးၼႆႉၵေႃႈ တူဝ်လူင်ၼႆႉၵေႃႈ ႁဵတ်းႁႂ်ႈမၼ်းယႂ်ႇ ၶႂ်ႈႁႂ်ႈမၼ်းယႂ်ႇတီႈလႂ်ၼႆၵေႃႈ မႃးၼဵၵ်းတူၺ်း E လူင် E ဢွၼ်ႇ သၢႆႉတူဝ်လိၵ်ႈမၼ်း တၢင်းလဵၵ်ႉတၢင်းယႂ်ႇမၼ်းၶႃႈၼေႃႈ။ သမ်ႉထႅင်ႈဢၼ်ၼႆႉၶႃႈ ႁဝ်းၶႃႈ မႃးသလႅတ်ႉတူၺ်းႁူဝ်ၶေႃႈၼႆႉၶႃႈၼေႃႈ။ ႁဝ်းၶႃႈမႃးလိူၵ်ႈတူၺ်းတီႈၼႆႈ တီႈမီး sentence case ႁေ ၵႃႈၼႆႉပွင်ႇဝႃႈ တူဝ်လိၵ်ႈတီႈၸႃႉမၼ်း မိူဝ်ႈႁဝ်းၶႃႈတေတႅမ်ႈၼၼ်ႉ ႁႂ်ႈတူဝ်တီႈၸႃႉမၼ်းယႂ်ႇၼႆၶႃႈၼေႃႈ။ ၼႆႉတႄႉၵေႃႈ ယႂ်ႇဝႆႉဢဝ်လႄႈၼႆ မၼ်းသလႅတ်ႉဢမ်ႇလႆႈၼႆၶႃႈၼေႃႈ။ တီႈၼႆႈယႂ်ႇဝႆႉဢဝ် သင်ဝႃႈတီႈၼႆႈမၼ်း ႁဝ်းၶႃႈၶႂ်ႈလႆႈတူဝ်လိၵ်ႈတီႈၸႃႉမၼ်း ႁႂ်ႈမၼ်းယႂ်ႇၼႆ ႁဝ်းၶႃႈမႃးလိူၵ်ႈတီႈၼႆႈၶႃႈၼေႃႈ။ တီႈၼႆႈတူဝ်ၼႆႉ မၼ်းတေယႂ်ႇဝႆႉတၢင်းၼႃႈမၼ်းတူဝ်ၼိုင်ႈၶႃႈၼေႃႈ။ ထႅဝ်မၢႆ 2 ၼႆႉ ထႅဝ်မၢႆ 2 ၼႆႉ ႁႂ်ႈပဵၼ်တူဝ်လဵၵ်ႉမူတ်းၶႃႈၼေႃႈ။ တေပဵၼ်တူဝ်လဵၵ်ႉမူတ်းၸိူင်ႉၼႆ။ မၢႆ 3 ၼႆႉ ပဵၼ်တူဝ်ယႂ်ႇမူတ်းၶႃႈ။ မၢႆ 3 ၼႆႉ ပဵၼ်တူဝ်ယႂ်ႇမူတ်း။ ထႅဝ်မၢႆ 4 ၼႆႉ ႁႂ်ႈပဵၼ် တူဝ်တၢင်းၼႃႈမၼ်း ၵူႈတူဝ်တူဝ်ၼႆႉ တေပဵၼ်တူဝ်ယႂ်ႇၶႃႈၼႃႇ။ တေပဵၼ်ၸိူင်ႉၼႆၶႃႈ။ ထႅဝ်မၢႆလိုၼ်းသုတ်းၼႆႉ ႁႂ်ႈၼႆႉ မၼ်းတေၵမ်ႉတူဝ်လဵၵ်ႉတူဝ်ယႂ်ႇ တေပဵၼ်ၸိူင်ႉၼႆၶႃႈ။ ၼႆႉ သတၢႆႇမဵဝ်းၼိုင်ႈၼႆၶႃႈၼေႃႈ။ သတၢႆႇမဵဝ်းၼိုင်ႈ။ ၵမ်းၼႆႉ ၶိုၼ်းႁဵတ်းပႆပိူင်ၵဝ်ႇ ႁဝ်းၶႃႈၶိုၼ်းမႃးတူၺ်းတီႈၼႆႈၶႃႈ။ ၼႆႉ ပေႃးႁဝ်းၶႃႈၶႂ်ႈမွတ်ႇပိုၼ်ႉလင်တီႈၸႃႉမၼ်းၶႃႈၼေႃႈ ႁဵတ်းၼႆ ပိုၼ်ႉလင်သီသွမ်ႇၼႆႉၼႆႉ ဢမ်ႇၶႂ်ႈႁႂ်ႈမီး ပေႃးၼႆၸိုင် ႁဝ်းၶႃႈမႃးၼဵၵ်းတူဝ်ၼႆႉၶႃႈၼႃႇ။ ၼဵၵ်း တေပဵၼ်တူဝ်လိၵ်ႈယူဝ်းယူဝ်းၵႂႃႇၸိူင်ႉၼႆၶႃႈ။ ထႅင်ႈၵမ်းၶႃႈၼေႃႈ ၼႂ်းႁၢင်ႈၵႂၢမ်းမွတ်ႇၼႆႉၶႃႈၼေႃႈ။ မၼ်းဝႃႈ clear all ၼႃႇ formatting ၼႆႉ ပွင်ႇဝႃႈ ႁဝ်းၶႃႈတေမွတ်ႇၼႃႇ ပိုၼ်ႉလင်သီၼႆႉၶႃႈၼေႃႈ။ ဢဝ်မွတ်ႇၼႆၵေႃႈ တေပဵၼ်တူဝ်လိၵ်ႈယူဝ်းယူဝ်းသေၼႆႉၶႃႈၼေႃႈ။ ၵမ်းၼႆႉ ထႅဝ်တေႃႇၼႆႉ ပေႃးၼႆၸိုင် ထႅဝ်တေႃႇၼႆႉ မီးသင်လႃႇ ပေႃးၼႆ ႁဝ်းၶႃႈ ပီႇၼႆႉၶႃႈၼေႃႈ။ မၼ်းၸိူင်ႉၼႆ ႁဝ်းၶႃႈၶႂ်ႈႁႂ်ႈႁူဝ်ၶေႃႈမၼ်းလမ်လမ် ပေႃးၼႆၸိုင် ႁဝ်းၶႃႈမႃးၼဵၵ်းတူဝ်ၼႆႉၶႃႈၼႃႇ ပီႇၼႆႉ တေတူဝ်လမ်လမ်ၼႃႇ။ ၼႆႉပဵၼ် I ၼႆႉ ပွင်ႇဝႃႈ တူဝ်လိၵ်ႈၸိူၼ်းၶႃႈၼေႃႈ။ ႁဝ်းၶႃႈၸိူၼ်း မၼ်းၸိူင်ႉၼႆ ႁဝ်းၶႃႈၶႂ်ႈႁႂ်ႈထႅဝ်ၵၢင်ၼႆႉ ႁႂ်ႈမၼ်းၸိူၼ်းၼႆၵေႃႈ ႁဝ်းၶႃႈၵေႃႈမႃးၼဵၵ်းတီႈတူဝ် I ၼႆႉၶႃႈၼေႃႈ။ တူဝ်လိၵ်ႈသတၢႆႇမၼ်းၼၼ်ႉၶႃႈၼေႃႈ။ ၸိူၼ်း ၵမ်းၼႆႉ ပေႃးၶႂ်ႈၶိတ်ႇထႅဝ်မၼ်း မိူၼ်ၸိူင်ႉၼင်ႇႁူဝ်ၶေႃႈမၼ်းၼႆႉၶႃႈၼေႃႈ။ ၶႂ်ႈၶိတ်ႇထႅဝ်မၼ်းၼႆႉ ႁဝ်းၵေႃႈမႃးၼဵၵ်းတီႈ U ၼႆႉ တေႁၼ်လႆႈၶိတ်ႇထႅဝ်မၼ်းၶႃႈၼေႃႈ။ ပဵၼ်တူဝ် U ၼႆႉၶႃႈ။ ႁဝ်းၶိုၼ်းမႃးၼဵၵ်းလႆႈတီႈပိုၼ်ၵၢင်ၼႆႉ ႁဝ်းၵျိူၵ်ႈ သႅၵ်ႇမဵဝ်းႁိုဝ် သတၢႆႇမဵဝ်းႁိုဝ်ၵေႃႈ မႃးလိူၵ်ႈဢဝ်ႁႂ်ႈၼႆၶႃႈၼေႃႈ။ ၼႆႉၵေႃႈ ႁၢင်ႈလီယူႇမဵဝ်းၼိုင်ႈၼႆၶႃႈ။ ၵမ်းၼႆႉ ABC ဢၼ်ႁၢင်ႈႁွႆးမွတ်ႇၼႆႉၶႃႈ ႁဝ်းၶႃႈ တီႈလႂ်ၽိတ်း မိူၼ်ၸိူင်ႉႁဝ်းၶႃႈမႃးထတ်းလိၵ်ႈသေ ႁူဝ် တီႈၼႆႈၽိတ်း ၼႆၵေႃႈ ႁဝ်းၶႃႈမႃး ႁဵတ်းၼႆ ပုင်ႇတႅၵ်ႈမၼ်းၶႃႈၼေႃႈ။ ႁဵတ်းၼႆၵေႃႈ မႃးတဵၵ်းတီႈႁူမ်း လႄႈၵေႃႈ မႃးတဵၵ်းတီႈၼႆႈ ပွင်ႇဝႃႈၼႆႉၽိတ်း ၼႆၵေႃႈ ႁဵတ်းလႆႈၶႃႈၼေႃႈ။ ၼႆႉပဵၼ် လႆႈထတ်းလိၵ်ႈ လႆႈႁႂ်ႈတူဝ်လိၵ်ႈလမ် ပူၼၼ်ႉၶႃႈၼေႃႈ။ ၵမ်းၼႆႉ တႃႇတေတႅမ်ႈတီႈၼႆႈမၼ်းၼၼ်ႉ ဢႅၵ်ႉထူး ဢၼ်ပဵၼ် ဢႅၵ်ႉထူး သွင်တူဝ်ၼႆႉၶႃႈၼႃႇ။ မၼ်းၸိူင်ႉၼင်ႇ ႁဝ်းၶႃႈတေတႅမ်ႈ ပွၵ်ႈၵမ်းမၼ်းၼၼ်ႉၶႃႈၼႃႇၼေႃႈ။ မၼ်းၸိူင်ႉ ပီ 1 ပီ 2 ၼႆႉမီးၼႆႉ ဝၼ်း ႁဝ်းၶႃႈမႃးတႅမ်ႈဝႆႉၸိူင်ႉၼႆ ႁဝ်းၶႃႈမႃးၼဵၵ်းလႄႈ ပေႃးၼဵၵ်းတူဝ် ဢႅၵ်ႉထူး တၢင်းၼႃႈၼႆႉၵေႃႈ မၼ်းတေမႃးမီးတၢင်းတႂ်ႈၼႆႉၶႃႈၼႃႇ။ မၼ်းၸိူင်ႉ ST ၼႆႉ တေမီးတၢင်းတႂ်ႈၼႆႉၶႃႈ။ ပေႃးၶိုၼ်ႈမႃးၵႄႈ သွင်ၼႆႉၶႃႈၼေႃႈ။ သွင်ၼႆႉ တေလႆႈတႅမ်ႈၸိူင်ႉႁိုဝ်ၼႆႉ ၶိုၼ်းမႃးၼဵၵ်းဝႆႉ ND ၼႆႉ တေမၼ်းၸိူင်ႉၼႆၶႃႈၼေႃႈ။ ၸိူင်ႉၼႆ ၵမ်ႈၼမ်တေႁၼ်ပိူၼ်ႈၸႂ်ႉၼမ်ၵၼ်။ ပေႃးတၢင်းတႂ်ႈတႄႉ ပေႃးတူဝ်ၼႆႉ တၢင်းတႂ်ႈတႄႉၵေႃႈ တေဢမ်ႇၵႆႉႁၼ်ၸႂ်ႉၼႆၶႃႈၼေႃႈ။ ၵမ်းၼႆႉ ၼႂ်းသီၼႆႉ ၼႂ်းတူဝ် A ၼႆႉၼႃႇ ၼႂ်းႁၢင်ႈၶိူင်ႈတူဝ်လိၵ်ႈမၼ်းၼႆႉၶႃႈ ႁဝ်းၶႃႈ ၵႅၼ်ႇၼင်ႇႁဝ်းၶႃႈၵဵဝ်ႇၼၼ်ႉ ႁဝ်းၵေႃႈ ႁဝ်းၶႃႈမႃးလိူၵ်ႈလႆႈၼၼ်ႉၶႃႈၼႃႇၼေႃႈ။ ၼႆႉ မၼ်းတေမီးတင်းၼမ်တင်းလၢႆ တႄႇၵႂႃႇ တူဝ်လိၵ်ႈသတၢႆႇ တင်းၼမ်တင်းလၢႆၶႃႈၼေႃႈ။ ႁဝ်းၶႃႈၵဵဝ်ႇၸိူင်ႉႁိုဝ်ၼႆၵေႃႈ ႁဝ်းၶႃႈမႃးလိူၵ်ႈၵႂႃႇ ၼႆႉပဵၼ်တီႈႁၢင်ႈၶိူင်ႈတူဝ်လိၵ်ႈ ၸိူင်ႉၼင်ႇႁူဝ်ၶေႃႈမၼ်း တႄႇၵႂႃႇၸိူင်ႉၼႆၶႃႈၼေႃႈ။ ၵရူဝ်းၼႆႉ ၸႃႉၵႂႃႇ ဝၢဝ်းဝၢဝ်း သျူတ်ႉတၢဝ်းၼႆႉ မၼ်းၸိူင်ႉတူဝ်လိၵ်ႈဝၢဝ်းဝၢဝ်းၸိူင်ႉၼႆၶႃႈၼႃႇ။ ၵမ်းၼႆႉၼႆႉ ပဵၼ်တႃႇတေယွမ်ႉသီတူဝ်လိၵ်ႈႁဝ်းၶႃႈၼေႃႈ။ သီၶဵဝ်ၼႆႉ မၼ်းၸိူင်ႉႁဝ်းၶႃႈ သလႅတ်ႉဝႆႉၵႃႈၼႆႉၼႆၵေႃႈ သလႅတ်ႉဝႆႉထႅဝ်ၼႆႉၼႆၶႃႈၼေႃႈ။ မၢႆၶရူဝ်ႇသွပ်ႉၼႆႉ it is part of the Microsoft Word ၼႆႉ ႁဝ်းၶႃႈ မႃးတဵၵ်းတူၺ်းႁေ မႃးလိူၵ်ႈတူၺ်းႁေၼႆၶႃႈၼႃႇၼေႃႈ။ မႃးဢဝ်မွၵ်ႈႁဝ်းၸမ်သီလႂ်ၼႆၵေႃႈ ၼႆႉဢွၵ်ႇပၼ်သီၼၼ်ႉၶႃႈၼႃႇ။ ၼႆႉၼႃႇ ၵႃႈၼင်ႇႁဝ်းၶႃႈ ၵၢင်ၸႂ်ႁဝ်းၶႃႈၵဵဝ်ႇၼၼ်ႉၼႆၵေႃႈ မႃးလိူၵ်ႈၵႂႃႇလႆႈၶႃႈၼေႃႈ။ ၼႆႉ ပေႃးသလႅတ်ႉဝႆႉၼႆၵေႃႈ တေဢွၵ်ႇမႃးႁၢင်ႈၵမ်ၸိုမ်းၼၼ်ႉၶႃႈၼႃႇၼေႃႈ။ ႁဝ်းၶႃႈမႃးထတ်းဢဝ်ႁဵတ်းၼႆ ယွမ်ႉႁဵတ်းၼႆၵေႃႈလႆႈၶႃႈၼေႃႈ။ မၼ်းၸိူင်ႉႁဝ်းဢဝ်သီၵွၼ်းၾႆးဝႆႉၵေႃႈ မႃးယွမ်ႉႁဵတ်းၼႆၵေႃႈလႆႈၼႆၶႃႈၼေႃႈ။ ၵမ်းၼႆႉသမ်ႉထႅင်ႈ တူဝ် A ၼႆႉ ပဵၼ်ႁၢင်ႈလႃႇၼႆႉ ပဵၼ်ႁဝ်းၶႃႈတေယွမ်ႉသီတူဝ်လိၵ်ႈမၼ်းၼႆၶႃႈၼႃႇ။ ၼႆႉ မိူဝ်ႈၵႆႈတႄႉ ႁဝ်းၶႃႈတိုၵ်ႉယွမ်ႉပိုၼ်ႉလင်ၼႆၶႃႈၼေႃႈ။ မၼ်းၸိူင်ႉၼင်ႇႁူဝ်ၶေႃႈၼႆႉ ႁူဝ်ၶေႃႈၼႆႉၶႃႈၼႃႇ။ မိူဝ်ႈလဵဝ်ၼႆႉ ႁဝ်းတိုၵ်ႉၼဵၵ်းဝႆႉၼႆႉ ဢဝ်ၶိုၼ်းမွတ်ႇၶိုၼ်း မၼ်းၸိူင်ႉၼင်ႇႁဝ်းၶႃႈတေမႃးယွမ်ႉသီတူဝ်လိၵ်ႈမၼ်းၼႆႉ ပဵၼ်တူဝ်ၼႆႉၶႃႈၼေႃႈ။ ၵဵဝ်ႇသီလႂ်ၼႆၵေႃႈ ယွမ်ႉၵႂႃႇၼၼ်ႉၶႃႈၼႃႇၼေႃႈ။ ၼႆႉပဵၼ်ယွမ်ႉသီတူဝ်လိၵ်ႈမၼ်း ဢၼ်ပဵၼ်ႁၢင်ႈတူဝ် A ၼႆႉၶႃႈၼေႃႈ။ ဢၼ်ၼႆႉ ယွမ်ႉသီတူဝ်လိၵ်ႈမၼ်းၼႃႇ။ ဢေႃႈၶႃႈ ၶႃႈမီး တွၼ်ႈသၢမ်ၼႆႉ မီးၼင်ႇၼႆသေ ႁဝ်းၶႃႈ ၸင်ႇပႂ်ႉၶိုၼ်း လဵပ်ႈႁဵၼ်းတူၺ်းထႅင်ႈ တွၼ်ႈမၢႆသီႇ ပိုၼ်ႉထၢၼ်လႆႈၸဝ်ႈတိုဝ်း မၢႆၶရူဝ်ႇသွပ်ႉဝိူတ်ႉ တွၼ်ႈသီႇၼႆႉၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ။